မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မီးၽူႈၸၢႆးၵေႃႉၼိုင်ႈ ၾၢင်ႁၢင်ႈၼႃႈတႃ ငၢႆးမိူၼ်ၼင်ႇၽူႈၼမ်းၼႆသေလႄႈ ထုၵ်ႇၺႃးႁဵတ်းႁၢမ်ႈ လွင်ႈၸႂ်ႉတိုဝ်းသိုဝ်ႇတူင်ႇၵူၼ်း။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၸၢႆးၵေႃႉၼိုင်ႈ ယူႇသၢင်ႈသဝ်းဝႆႉတီႈ ဝဵင်းလူင် သျၢၼ်းတူင်း မိူင်းၶႄႇ။ မၼ်းၸၢႆးႁဵတ်းၵၢၼ်ပၢႆးမၢၵ်ႈမီး ၶၢႆၶိူင်ႈၸႂ်ႉၶူဝ်းတိုဝ်း ၶိူင်ႈႁွႆႈၶိူင်ႈတိုဝ်း ဢၼ်ဢဝ်ပိူၵ်ႇႁွႆႁဵဝ်ႇၵေႃႈမႃးႁဵတ်းၶႃႈ။ သေလႄႈ ပိုၼ်ၽႄႈၶၢႆၼိူဝ်သိုဝ်ႇတူင်ႇၵူၼ်းပႃး ဢၼ်ပဵၼ်ပလႅတ်ႉၾွမ်ႇ တူဝ်ႇယိၼ်း ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ဢိင်ၼိူဝ်ၾၢင်ႁၢင်ႈၼႃႈတႃမၼ်းၸၢႆးသမ်ႉၼႆ လၢႆလၢႆၵေႃႉ ပိူၼ်ႈႁၼ်ထိုင်ဝႃႈ မၼ်းငၢႆးမိူၼ်ၼင်ႇ ၽူႈၼမ်းၸွမ်ၸိုင်ႈ သီၸိၼ်ႉၽိင် ႁဵတ်းၸိူင်ႉၼႆသေၵေႃႈ ထိုင်တီႈပလႅတ်ႉၾွမ်ႇၼၼ်ႉ ႁဵတ်းႁၢမ်ႈ ဢၵွင်ႉၶွင်ႉမၼ်းၸၢႆးၸိူင်ႉၼႆဢေႃႈ။ ဝၢႆးလင်သေ မၼ်းၸၢႆးထၢႆႇၶႅပ်းႁၢင်ႈႁဵဝ်ႇၵေႃႈ ပိုၼ်ၽႄႈၵႂႃႇၼိူဝ်သိုဝ်ႇတူင်ႇၵူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵေႃႈမီးၵူၼ်းတင်းၼမ်တင်းလၢႆၼႃႇ ဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ ၾၢင်ႁၢင်ႈၼႃႈတႃမၼ်းၸၢႆးဝႃႈ သီၼႃႈမၼ်းၸၢႆးဝႃႈသင်ဝႃႈၸိူင်ႉၼႆၼႆႉ မၼ်းၵေႃႈငၢႆးမိူၼ်ၸွမ်ၸိုင်ႈ သီၸိၼ်ႉၽိင် ၽူႈၼမ်းၶႄႇတႄႉၼႆဢေႃႈ။ ၵူၺ်းၵႃႈဝႃႈ ဢမ်ႇမိူၼ်တင်းမူတ်းဝႃႈၼႆသေတႃႉ ပေႃးဝႃႈတူၺ်းတူၺ်းယဝ်ႉၵေႃႈ မၼ်းၵေႃႈသမ်ႉမိူၼ်ယူႇ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈ မၢင်ၵေႃႉမၢင်ၵူၼ်းတႄႉၵေႃႈ ႁၼ်ထိုင်ဝႃႈ ၵွမ်ႉၵူၺ်းဝႃႈ ၾၢင်ႁၢင်ႈၼႃႈတႃငၢႆးမိူၼ်ၼင်ႇၽူႈၼမ်းၼႆသေၵေႃႈ ၺႃးတူတ်ႈတၢမ်ႇႁဵတ်းႁၢမ်ႈၸိူင်ႉၼႆတႄႉၵေႃႈ မၼ်းပူၼ်ႉတီႈႁႅင်းၼႃႇ ဢလႃးယူဝ်းယူဝ်းၼႆၶႃႈဢေႃႈ။ မၼ်းၸၢႆးၼႆႉၵေႃႈ ၶၢင်းပွင်ႉၶႃႈၼေႃႈဝႃႈ ႁဵတ်းသင်လႃႇၼႆၼႆႉၼေႃႈ ထၢႆႇၶႅပ်းႁၢင်ႈႁဵဝ်ႇၵေႃႈ တၢင်ႇၶိုၼ်ႈၼိူဝ်သိုဝ်ႇတူင်ႇၵူၼ်း ယူဝ်းယူဝ်းဢွၼ်ႇၵႃႈၼၼ်ႉ ၵူၺ်းၵေႃႈသမ်ႉ မႃးၼႄဝႃႈ ႁဵတ်းၽိတ်းပၵ်းပိူင်ၼႆဝႃႈ။ ဢိင်ၼိူဝ်ဢၼ်မၼ်းၸၢႆးႁူပ်ႉထူပ်းၺႃးၼႆႉႁဵဝ်ႇၵေႃႈ တိူဝ်ႉၶိုၵ်ႉတေႃႇလွင်ႈၵႃႉလွင်ႈၶၢႆ မၼ်းၸၢႆးၼႆႉဢေႃႈ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ၵႃႈပၢၼ်မိူဝ်ႈလဵဝ်ၼႆႉ လွင်ႈၶၢႆၶူဝ်းၶွင်ဢၼ်ဝႃႈၼႆႉ လိူဝ်သေဝႃႈ တမ်းၶၢႆၸွမ်းသႅင်ႇၸွမ်းလၢၼ်ႉ ၸွမ်းႁိူၼ်းၸွမ်းယေး ၸွမ်းၵၢတ်ႇဝႃႈသင်ဝႃႈၸိူင်ႉၼႆယဝ်ႉၼႆ ပိူၼ်ႈၵေႃႈလႄႇၵၼ်ၶၢႆတၢင်းဢွၼ်ႊလၢႆႊဝႃႈသင်ဝႃႈ ႁဵတ်းၸိူင်ႉၼႆပႃးၼၼ်ႉၼႃႇၼေႃႈ။ ဢိင်ၼိူဝ်ပိူင်ပဵၼ်ၼႆႉႁဵဝ်ႇၵေႃႈ တိူဝ်ႉၶိုၵ်ႉတေႃႇမၼ်းၸၢႆးၵမ်းသိုဝ်ႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ UDN တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ။ မၼ်းမီးယူႇၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ ပေႃးဝႃႈၾၢင်ႁၢင်ႈငၢႆးမိူၼ်ၽူႈၼမ်းၼႆႉ ၺႃးႁဵတ်းႁၢမ်ႈၸိူင်ႉၼၼ်ၸိူင်ႉၼႆ ႁဵတ်းၼႆဢႃႈ ၵေႃႈပၼ်တၢင်းႁၼ်ထိုင်လႄႈ ပၼ်တၢင်းၶဝ်ႈၸႂ်မႃးလႆႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉပဵၼ်တၢင်းပွတ်းတွၼ်ႈမႄႈႁွင်ႈသွၼ်ၼႆဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်း လၢႆလၢႆၾၢႆႇၼေႃႈ ဢမ်ႇဝႃႈတေပဵၼ် ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ၾၢႆႇၽွင်းငမ်း ၾၢႆႇၸတ်းႁႃၵၢၼ်ငၢၼ်း ႁူမ်ႈၵၼ်သေၵေႃႈ ၶဝ်ႈၵူတ်ႇထတ်း ၾၢမ်းၵႆႇတီႈၼိုင်ႈ တီႈဝၢၼ်ႈၶျၢၼ်းမိူင်း ဢိူင်ႇပၢင်မူ ၸႄႈဝဵင်းမိူင်း ၸႄႈတွၼ်ႈမႄႈႁွင်ႈသွၼ်။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးႁႅင်းၵၢၼ်ယၢၼ်မိူင်း လၵ်ႉလူမ်ႁဵတ်းၵၢၼ် မိူၼ်ၼင်ႇႁူင်းၶႆႇၵႆႇၼၼ်ႉၶႃႈၼႃႇၼေႃႈ၊ မိူၼ်ၸိူင်ႉဝႃႈ ပိူၼ်ႈႁွင်ႉဝႃႈ ၶတ်းၶႆႇၵႆႇ လိူၵ်ႈၶႆႇၵႆႇ ယဝ်ႉၵေႃႈ လဵင်ႉတၢင်းၵိၼ်ၵႆႇဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၵၢၼ်ၼႂ်းၾၢမ်းၵႆႇၼၼ်ႉၼႃႇၼေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းသေၵေႃႈ ႁူပ်ႉထူပ်းႁၼ် ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ်သၢမ်ၵေႃႉၶႃႈ ႁဵတ်းၵၢၼ်ယူႇတီႈၼႂ်းၾၢမ်း ထၢမ်တူၺ်းလွင်ႈဝတ်းလွင်ႈဝႂ်ၶဝ်ႁေ ၵေႃႈလႆႈႁူႉဝႃႈ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼႆဢေႃႈ။ ၵူၼ်းဢၼ်ပဵၼ်ၸဝ်ႈၶွင်ၾၢမ်းၼၼ်ႉတႄႉၵေႃႈ ပဵၼ်ၵူၼ်းထႆးၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈလၢတ်ႈဝႃႈ ပဵၼ်ပေႃႈလဵင်ႉၼၢႆးၸၢင်ႈႁပ်ႉၵူၼ်းႁဵတ်းၵၢၼ် လူၺ်ႈတီႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼႆၼေႃႈ။ ပေႃးယဝ်ႉၵေႃႈ ၺႃးဢဝ်တၢင်းၽိတ်းပႃးလူၺ်ႈလွင်ႈဝႃႈ ပၼ်တီႈလိုဝ်ႈတီႈယူႇသဝ်း ႁႅင်းၵၢၼ်ဢၼ်ၶဝ်ႈမိူင်းဢမ်ႇၸွမ်းမၢႆမီႈ ႁဵတ်းၼႆဢေႃႈ။ ပွင်ႇဝႃႈ ၺႃးသွင်တွၼ်ႈၶႃႈၼႃႇ။ တွၼ်ႈၼိုင်ႈၵေႃႈ ႁပ်ႉၵူၼ်းဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ႁေ ႁဵတ်းၵၢၼ်၊ တွၼ်ႈသွင်ၵေႃႈ ပၼ်တီႈလိုဝ်ႈတီႈသဝ်းၼေႃႈ။ တွၼ်ႈတႃႇႁႅင်းၵၢၼ်ယၢၼ်မိူင်းသမ်ႉၼႆ ၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈၶဝ်ႈမိူင်းဢမ်ႇၸွမ်းမၢႆမီႈ ပေႃးယဝ်ႉၵေႃႈ ႁဵတ်းၵၢၼ်လူၺ်ႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉတင်းမူတ်းၶႃႈ သူင်ႇၵႂႃႇတီႈႁူင်းပလိၵ်ႈသေၵေႃႈၼႆ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆဢေႃႈ။ လိူဝ်သေၼၼ်ႉၵေႃႈ တေသိုပ်ႇၶဵင်ႈၶႅင်သေၵေႃႈ ၵူတ်ႇထတ်းၵႂႃႇထႅင်ႈၼႆဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉႁူႉဝႃႈ မီးႁႅင်းၵၢၼ်ယၢၼ်မိူင်းၼႆႉၶႃႈၼႃႇ လွမ်ၶဝ်ႈမႃးႁဵတ်းၵၢၼ် ၼႂ်းတွၼ်ႈၶွင်ၵၢၼ်ၽုၵ်ႇသွမ်ႈ ၵၢၼ်လဵင်ႉလူတူဝ်သတ်း တၢင်းပွတ်းတွၼ်ႈမႄႈႁွင်ႈသွၼ်ၼႆႉ တိူဝ်းၼမ်မႃးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇမႄႈႁွင်ႈသွၼ် တၢင်ႇဝႆႉၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၶၼ်ငိုၼ်း ၶၼ်ၶမ်း ၼႂ်းဝၼ်းမိူဝ်ႈၼႆႉၼႆၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း လွင်ႈဢၼ်ၽူႈမီးပုၼ်ႈၽွၼ်းၶဝ် ၶဵင်ႈၶႅင်ၵူတ်ႇထတ်းၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ တေလႆႈဝႃႈမႃးႁႅင်းတႄႉၼေႃႈ ပီႈၼွင်ႉၼေႃႈ။ ဢမ်ႇဝႃႈတေပဵၼ်ၸွမ်းပိုၼ်ႉတီႈၵၢၼ်ၽုၵ်ႇသွမ်ႈ ၵၢၼ်လဵင်ႉလူတူဝ်သတ်းဝႃႈ ၸွမ်းသဵင်ႈၸွမ်းလၢၼ်ႉ ၸွမ်းတႃႈၸွမ်းတၢင်းလႄႈ ၸိူဝ်းၼႆႉၶႃႈၼႃႇ မိူၼ်ၸိူင်ႉဝႃႈ ၶီႇလႅင်းၵႃး ၵႂႃႇၵႂႃႇမႃးမႃးလႄႈ ၸိူဝ်းၼႆႉၼေႃႈ ၵေႃႈယွၼ်းႁႂ်ႈၾၢင်ႉၵိၼ်သေၵမ်းၼႆၶႃႈ။ မိူဝ်ႈပႆႇယၢမ်းၼႆႉ ၵူၺ်းၶႃႈဢဝ်ၾၢင်ႉဝႆႉ ပေႃးဝႃႈယၢမ်းမႃးၼႆတႄႉၵေႃႈ မၼ်းယၢပ်ႇၼႆၶႃႈၼႃႇ။ တွၼ်ႈတႃႇၵူၼ်းတီႈဝူတ်ႈဝႆႉတဵမ်ထူၼ်ႈတႄႉၵေႃႈ မၼ်းၵေႃႈလႆႈၸႂ်ႁၢင်ႈၼႆၶႃႈၼေႃႈ။ ႁဝ်းမႃးထွမ်ႇတူၺ်း ၶၼ်ၶမ်းထႆးဢွၼ်တၢင်းၶႃႈ။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆၼုင်ႈဝႃႇၼႆတႄႉၶႃႈ လႆႈယူႇ 71,750၊ ပေႃးဝႃႈၵႂႃႇသိုဝ်ႉသမ်ႉတႄႉ လႆႈပၼ်ယူႇ 71,950။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆၼုင်ႈဝႃႇၼႆတႄႉၶႃႈ လႆႈယူႇ 70,312၊ ပေႃးဝႃႈၵႂႃႇသိုဝ်ႉသမ်ႉတႄႉ လႆႈပၼ်ယူႇ 72,750 ၼႆဢေႃႈ။ ၶၼ်လႅၵ်ႈငိုၼ်းၶႃႈ 1 တေႃႇလႃႇဢမေႇရိၵၢၼ်ႇၼႆႉ လႅၵ်ႈလႆႈငိုၼ်းထႆး 32.24 ၼႆဢေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈ သႅၼ်းပၢၼ်ၵဝ်ႇၼေႃႈ။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉတႄႉၶႃႈ လႆႈယူႇ 10,500,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,600,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ 1 ၵျၢမ်းၼႆႉတႄႉၶႃႈ လႆႈယူႇ 9,880,000၊ ပေႃးဝႃႈၵႂႃႇသိုဝ်ႉသမ်ႉတႄႉ လႆႈပၼ်ယူႇ 9,980,000။ ၶမ်းသႅၼ်းပၢၼ်မႂ်ႇ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉတႄႉၶႃႈ လႆႈယူႇ 10,320,000၊ ပေႃးဝႃႈၵႂႃႇသိုဝ်ႉသမ်ႉတႄႉ လႆႈပၼ်ယူႇ 10,420,000။ သႅၼ်းပၢၼ်မႂ်ႇၼႆႉ တေပေႃးလိူဝ်သေသႅၼ်းပၢၼ်ၵဝ်ႇဢိတ်းၼေႃႈ ပီႈၼွင်ႉၼေႃႈ။ ဢေႃႈ ၵမ်းၼႆႉႁဝ်းမႃးတူၺ်း ၶမ်းႁၢင်ႈၶိူင်ႈၶႃႈ။ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉတႄႉၶႃႈ လႆႈယူႇ 9,710,000၊ ပေႃးဝႃႈၵႂႃႇသိုဝ်ႉသမ်ႉတႄႉ လႆႈပၼ်ယူႇ 9,810,000 ၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈဝႃႈ ၶမ်းသႅၼ်းပၢၼ်ၵဝ်ႇ သႅၼ်းပၢၼ်မႂ်ႇၼႆႉၼႆၶႃႈၼႃႇ သင်ၶၢဝ်ႇသၢႆမွၵ်ႇၶမ်း ၶႂ်ႈယွၼ်းတွင်ႈထၢမ်ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ႁူႉၵဵဝ်ႇလူၺ်ႈလွင်ႈၶမ်းဢၼ်ၼႆႉၼႆ ပေႃးဢမ်ႇယၢပ်ႇၸႂ်သပ်းလႅင်းၼႄၽွင်ႈၸွင်ႇလႆႈၶႃႈ။ ႁဵတ်းသင်လႄႈမၼ်းမီးသွင်သႅၼ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈသမ်ႉမႃးထွမ်ႇတူၺ်း ၶၼ်လႅၵ်ႈငိုၼ်းၼေႃႈ။ ပေႃးဝႃႈႁဝ်းၶႃႈမီးငိုၼ်းၼွၵ်ႈမိူင်းသေၵေႃႈ တေလႅၵ်ႈငိုၼ်းမၢၼ်ႈ 1 တေႃႇလႃႇဢမေႇရိၵၢၼ်ႇၼႆႉ တေလႅၵ်ႈလႆႈယူႇ 4,170 ၶႃႈ။ 1 ယူႇရူဝ်ႇ တေလႅၵ်ႈလႆႈယူႇ 4,890 ပျႃး၊ 1 တေႃႇလႃႇသိင်ႇၵပူဝ်ႇ တေလႅၵ်ႈလႆႈ 3,240 ပျႃး၊ 1 ယွၼ်ႇ တေလႅၵ်ႈလႆႈယူႇ 610 ပျႃး၊ 1 တေႃႇလႃႇဢေႃႉသထရေးလီးယႃး လႅၵ်ႈလႆႈ 3,006 ပျႃး။ ပေႃးဝႃႈႁဝ်းၶႃႈဢဝ်ငိုၼ်းမၢၼ်ႈသေ လႅၵ်ႈငိုၼ်းၼွၵ်ႈမိူင်းၼေႃႈ 1 တေႃႇလႃႇဢမေႇရိၵၢၼ်ႇ တေလႆႈပၼ်ယူႇ 4,280၊ 1 ယူႇရူဝ်ႇ တေလႆႈပၼ်ယူႇ 5,020၊ 1 တေႃႇလႃႇသိင်ႇၵပူဝ်ႇ တေလႆႈပၼ်ယူႇ 3,340၊ 1 ယွၼ်ႇ တေလႆႈပၼ်ယူႇ 626၊ 1 တေႃႇလႃႇဢေႃႉသထရေးလီးယႃး တေလႆႈပၼ်ယူႇ 3,086 ၶႃႈ။ ပေႃးဝႃႈႁဝ်းၶႃႈမီးငိုၼ်းထႆး တေလႅၵ်ႈငိုၼ်းမၢၼ်ႈ 100,000 ၼႆႉ တေလႆႈပၼ်ယူႇ 775၊ ပေႃးဝႃႈငိုၼ်းမၢၼ်ႈလႅၵ်ႈငိုၼ်းထႆး 100,000 ၼႆႉ လႅၵ်ႈလႆႈယူႇ 755 ၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၼ်ၶမ်းလႄႈ ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၼႆဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။